မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းသိုၵ်းၵူဝ်းၵၢင်ႉ မႄးၶူဝ် JN ဢမ်ႇယဝ်ႉဢမ်ႇတူဝ်ႈၼႆႉ ၸဝ်ႈလူတ်ႉၵႃးလႄႈ ၵူၼ်းမိူင်းၶဝ် ထူပ်းတၢင်းယၢပ်ႇၽိုတ်ႇတႃႇၵႂႃႇမႃး။ ဢၼ်သိုၵ်းၵူဝ်းၵၢင်ႉ ပိၵ်ႉၶူဝ်ပွၵ်ႈၼႆႉ မီးၸမ် 10 ဝၼ်းယဝ်ႉ ပႆႇပိုတ်ႇၶိုၼ်းလႄႈ ၵူၼ်းမိူင်းၶဝ် ပႆႇၸၢင်ႈၸႂ်ႉၵၢၼ်ၼႆၶႃႈ။ တီႈလဵဝ် ၶဝ်ၶိုၼ်းမႄးသိုဝ်ႉၼႃႇၶႃႈ ၶဝ်ပႆႇပၼ်ပႆၶႃႈ ၼႂ်းၶူဝ်ၼၼ်ႉ တေမီး 7 ဝၼ်းၸိူင်ႉၼႆၶႃႈ ၶဝ်မႄးမႃး ၶဝ်ပၼ်ပႆၼႆႉ တိူဝ်ႉမီး ၶဝ်ပႆႇပၼ်ပႆၶႃႈ။ ၶဝ်ဝႃႈ ၶပ်ႉၵၼ်ၼႆ ၶီႇႁိုဝ်ၶဝ် မၢင်ၸိူဝ်းသမ်ႉဝႃႈ တၢင်းသိုၵ်းတႆးၼႆႉ ဢၼ်မိူဝ်ႈၼၼ်ႉ ၶဝ်ႁဵတ်းဝႆႉၶူဝ် ဢၼ်ၵၢႆႇၼမ်ႉၼၼ်ႉၵေႃႈ ၶဝ်ႁဵတ်းယဝ်ႉ ၼၼ်ႉၵေႃႈ ႁဵတ်းၶူဝ်ၼၼ်ႉ ၼၼ်ႉၵေႃႈ ၵၢႆႇလႆႈယူႇၼႆ။ တေလႆႈပႂ်ႉ တေ ၼေႃႈ ပေႃးမေႃၵေႃႈ ၸၢၼ်းၼၼ်ႉၼၼ်ႉၶႃႈၼႃႇ ၵေႃႈ ၶၢဝ်းယၢမ်းၵေႃႈ တေလႆႈပၼ်ၼိုင်ႈၶႃႈ။ ၼၼ်ႉၵေႃႈ မိူဝ်ႈၼႆႉ ၶၢဝ်းယၢမ်းမၼ်းမိူၼ်ၵၼ်ၶႃႈၼႃႇ မႃးပေႃးၵေႃႈ မႃးသိုဝ်ႉၶႃႈ မီးၵႃႈၶႂၢၵ်ႈၼႃႇ ၼႆႉ ၸိူင်ႉၼၼ် လႆႈၼၼ်ႉ မႃးပေႃး ဢၼ်လႆႈၼၼ်ႉၵေႃႈ ၶႃႈ ၵေႃႈ ၵေႃႈ သိုဝ်ႉၶၢဝ်းယၢမ်းၵေႃႈ ဢၼ်တေလႆႈပႂ်ႉၼၼ်ႉ။ ၶူဝ် JN ဢၼ်တိုၵ်ႉမႄးသၢင်ႈဝႆႉၼႆႉ ယွၼ်ႉဢမ်ႇၶိုင်ၶၢမ်ႈလႄႈ ၵမ်းၵမ်းလႆႈဢိုတ်းသေမႄးၶိုၼ်း။ ပွၵ်ႈၼႆႉ လႆႈမႄးႁိုင်သေၵူႈပွၵ်ႈ။ ၽွင်းတိုၵ်ႉမႄးၶူဝ်ၼႆႉၵေႃႈ ၸဝ်ႈၵႃးၶဝ် လႆႈလတ်းတၢင်းလိၼ်သေ ၵႂႃႇၸႂ်ႉတိုဝ်းၶူဝ်ၽွင်ႇ ဢၼ်သၢင်ႈဝႆႉၸူဝ်ႈၶၢဝ်း ၾၢႆႇၼိူဝ်ဝၢၼ်ႈၼၼ်ႉၼႆၶႃႈ။ ပေႃးဝႃႈၶဝ်ၵူႈတူၺ်း ဢၼ်တၢင်းပၼ်ႇၶဝ် ၸၼ်ႉလႅင် ၶဝ်ၵူႈတူၺ်း ၽၢႆႇၼႂ်းၼၼ်ႉၵေႃႈ ၸၼ်ႉၵူႈတူၺ်းဝႆႉ မၼ်းၽၢႆႇၼၼ်ႉ ၸၼ်ႉဝႃႈၼႆ ၶဝ် တႃႇၶဝ် မၼ်းႁဵတ်းမၼ်းၸိူင်ႉဝႃႈၼႆ မၼ်းႁဵတ်းမၼ်းၸိူင်ႉၼႆ ၶဝ် မၼ်းၸင်ႇမႃးႁဵတ်း မၼ်းၸိူင်ႉဝႃႈ ယႂ်ႇၸိူင်ႉၼႆ မၼ်းၵေႃႈၸိူင်ႉၼႆ ၶဝ်ၵေႃႈပႆၶဝ်ႈတၢင်းၼႆႉ ယူႇၵၼ်လႄႈ မႄးၵၼ် ၸိူင်ႉၼႆၼႆႉ မႄးၶတ်းတၢင်းၼႆႉ ၶဝ်ၸင်ႇမႄးတိတ်းၵၼ် 2 ဝၼ်းၼႆႉ ဢဝ်မႃး 3-4 ဝၼ်းၼႆႉ ၶဝ်ၸင်ႇမႄးၼႆႉ ဝႆႉၼႆႉလႄႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ် ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈ တေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇ ၶေႃႈထီႉၼိုင်ႈ သင်ႁဝ်းၶႃႈ တေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈ ထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ် ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ။ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃး ၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ်ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်သႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်းဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မၼ်းႁူႉၽွင်ႈၼေႃႈ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးၼႆႉၼေႃႈ ၵႃႈၼႆႉ။ သင်ဢမ်ႇသၢင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ်ၸင်ႇ ႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ယွၼ်ႉၶူဝ် JN ၵႆႉပိၵ်ႉဢိုတ်းၼႆႉသေ ဢၼ်တုမ်ႉတိူဝ်ႉႁႅင်းၵေႃႈ ပဵၼ်ၸဝ်ႈလူတ်ႉၵႃးၶဝ်။ ယၢမ်းလဵဝ် ၸဝ်ႈၵႃးမၢင်ၸိူဝ်း လႆႈသဵင်ႈၶၢဝ်းယၢမ်းႁိုင်၊ မၢင်ၸိူဝ်း လႆႈသဵင်ႈငိုၼ်းၵႃႈၶၢမ်ႈၼမ်ႉ၊ မၢင်ၸိူဝ်း လႆႈပၼ်ႇလဵပ်ႈၵႆသေ တၢင်ႇလတ်းၽၢၼ်ႇၶၢမ်ႈၼမ်ႉလႆႈၼႆၶႃႈ။ ဢေႃႈ ယႃႇပေၶႃႈ ပေႃးတေၶၢမ်ႈႁိူဝ်းၼႆႉၼႆ မၼ်းလႆႈမႃးၶပ်းၵၼ်ၶႃႈၼေႃႈ။ မၢင်ၸိူဝ်းၼႆႉ မႃးၶပ်းပဵၼ်ဝၼ်းၶႃႈ၊ မၢင်ၸိူဝ်းၵေႃႈ မႃးၶပ်းပဵၼ်ၶိုင်ႈဝၼ်းၸိူဝ်းၼႆႉၶႃႈ။ ၼိုင်ႈၵမ်း မၼ်းတေလႆႈသွင်လမ်းၶႃႈၼႃႇ။ ယၢမ်းၼႆႉ ၶႃႈၼမ်ႉၵႂႃႇၶႃႈ တေယူႇ ဢဝ်ၵႃႈမၼ်းၶႃႈၼႃႇ။ ပေႃးဝႃႈပႃးၶူဝ်းၼႆႉ ဢဝ်ၼမ်ဢိတ်းၶႃႈ။ ပေႃးဝႃႈ ၵႃးပဝ်ႇၵႄႈ ဢၼ်တၢင်ႇၵူၼ်းၵႄႈၼႆႉ ၶႃႈၶႃႈ မၵ်းမၼ်ႈၼႆႉၶႃႈ။ မိူဝ်ႈၼၼ်ႉၼႆႉ ၶႃႈလႆႈပၼ် 30,000 ၼႆၶႃႈ။ ၶၢဝ်းၼႆႉၵေႃႈ ၽူၼ်မုၵ်ႉၶႃႈၼၼ်ႉၼႃႇၼေႃႈ။ ၼမ်ႉမၼ်းၵေႃႈ တေၼမ်ၼၼ်ႉၼႃႇ၊ တၢင်းၵေႃႈ ၶၢဝ်းၼၼ်ႉၶႃႈၼၼ်ႉၼႃႇ။ ၵူၼ်းမူၵ်ႉလႄႈ ပေႃးဝႃႈႁဝ်းၵႂႃႇတၢင်းၸိုဝ်ႈ ၵႂႃႇတၢင်းတၢင်းလူင်ၼႆႉ ႁဝ်းတေလႆႈယၢပ်ႇတီႈတႃႈႁိူၼ်း ႁဝ်းတေလႆႈပဵၵ်ႉၶဝ်ႈယၢမ်းတီႈၼိုင်ႈၼၼ်ႉၶႃႈၼႃႇ။ တီႈၼႆႈၵႂႃႇၼႆႉ မၼ်းၶၼ်ၶပ်ႉၵၼ်ၶႃႈၼႃႇၼေႃႈ။ မၼ်းပဵၼ်ဢူဝ်ႇၶေႇ မၼ်းပဵၼ်သိင်ႇတေႁႃႉ ပဵၼ်တၢင်းဢုင် ပဵၼ်လႆႈတိုၵ်း ပဵၼ်လႆႈလၵ်း ပဵၼ်လႆႈၵၼ် ႁႂ်ႈမၼ်းၼမ်လုၵ်ႈၼမ်ၼွင်ႉၼႆႉ မၼ်းပဵၼ်ၶၢမ်ႈပူၼ်ႉၼႆႉ မၼ်းပဵၼ်လႆႈတႆးၼမ်ၼႆႉ ၼႂ်းတႆးၼႆႉ တီႈတူၼ်ႈမႃးၵေႃႈ ယၢမ်ႈၺႃးၶႃႈၼႃႇၼေႃႈ။ ယွၼ်ႉပိူဝ်ႈမၼ်းၸႂ်ႉလႆႈၶႃႈယဝ်ႉ မၼ်းပဵၼ်တၢင်းမႃးၸႂ် မၼ်းၼႃႇဝႃႈ တႃႇတူၺ်းဝႃႈ ၸွင်ႇမႃးၸႂ်ႉၵမ်ႇပၼ်တၢၼ်ႇၶႃႈၼေႃႈ။ ႁဵတ်းၸိူင်ႉၶႃႈၼႃႇ ပီႈၶဝ်ႁဵတ်းၼႆႉဝႃႈ ယႃႇယိင်ႈၸိူင်ႉၵူၺ်းမၼ်းၼႆႉ ဢၼ်ၽူႈၶွင် ဢၼ်ၽူႈၶမ်ၼၼ်ႉ ၽူႈၶွင်ၼႆႉတႄႉ ၶဝ်ႁဵတ်းၶႅမ်ႉ ႁဵတ်းၶႅမ်ႉပဵၼ်တႃႇၵေႃႈ ပဵၼ်မီးၵူၼ်းမႃး ၸိုဝ်ႈၵွၼ်ႇၵႃႈၼႆႉ ဢဝ်ၵႃးတူၵ်းၼမ်ႉၶႃႈၼႃႇ ၶဝ်ၵေႃႈပဵၼ်လႆႈယူႇ ၶဝ်ႁဵတ်းလႆႈ။ ၶူဝ်လူင်ၸေႈဢႅၼ်ႇၼႆႉ ပဵၼ်ၶူဝ်ဢၼ်လမ်ႇလွင်ႈ တႃႇၶၢမ်ႈၵႂႃႇမႃးၵႃႉၶၢႆ ၼႂ်းမိူင်းတႆး ပွတ်းၸၢၼ်းပွတ်းႁွင်ႇ။ ၶူဝ်ၼႆႉ ယွၼ်ႉမၢၵ်ႇလူင်တူၵ်းသႂ်ႇသေ လူႉၵွႆၵႂႃႇ မိူဝ်ႈႁၢင်ပီ 2023။ ဝၢႆးၼၼ်ႉ သိုၵ်းၵူဝ်းၵၢင်ႉ ၶိုၼ်းမႄးႁဵတ်းဝႆႉ ပဵၼ်ၶူဝ်ၸႂ်ႉၸူဝ်ႈၶၢဝ်း မိူဝ်ႈႁူဝ်ပီ 2024။ တေႃႇထိုင်ယၢမ်းလဵဝ် ၸဝ်ႈလူတ်ႉၵႃးလႄႈ ၵူၼ်းမိူင်းၶဝ်တႄႉ မုင်ႈမွင်း ႁႂ်ႈလႆႈၸႂ်ႉၶူဝ်ဢၼ်ၶိုင်ၶမ်ႉတမ်းၸႂ် ၵွၼ်ႇပႆႇထိုင်ၶၢဝ်းႁိုဝ်ႉၼႆႉ ပေႃးတႆႇၵႂႃႇမႃး တေလႆႈလွတ်ႈၽေးထိုင်သၢႆၸႂ်ၼႆၶႃႈ။ ၸႅင်ႈၶႅမ်ႉၼႆၵေႃႈ ၶၢဝ်းသၢမ်ၼႆႉ မၼ်းတေၵူဝ်းၵၢင်ႉၶဝ် ပဵၼ်ဢၢပ်ႈပႆႇပၼ်မေးဝႃႈ ဢၢပ်ႈပႆႇပၼ်မေး ႁဵတ်းလီလီ မၼ်းၼႆႉ ယွၼ်ႉပိူဝ်ႈဝၢၼ်ႈမိူင်းၶဝ် မၼ်းတေပဵၼ်ၼႆၼႆ သတႃႇၼေႃႈ ၶဝ်ပဵၼ်ပၼ်ႁဵတ်းၶိုၼ်း ဝႃႈၼႃႇၵေႃႈ ၶဝ်ၶႂ်ႈႁဵတ်းၶိုၼ်း ၶဝ်တေ တႄႉဝႃႈ ၶဝ်တေလႆႈၵၼ်ပႆႇၵူၼ်းတီႈၸႂ် မၼ်းတေၸိူင်ႉၼၼ်ၵေႃႈ မၼ်းၶဝ်ၶႂ်ႈႁဵတ်းၶိုၼ်းလီဝႃႈ။ သဵၼ်ႈတၢင်းလူင်ၼႆႉ ၵႃးၵေႃႈၼမ်ၶႃႈၼႃႇ၊ ၼႆႉၶၢတ်ႇၼႆႉတႄႉ မၼ်း ႁဝ်းဝႃႈ မၼ်းမီးလွင်ႈယၢပ်ႇၽိုတ်ႇၶႃႈၼႃႇ၊ ၸဝ်ႈၵႃးတႄႉ ၵႂႃႇတၢင်းဢိၼ်ႇၼႆႉ ၵႂႃႇၸိူင်ႉၼႆ ၵႂႃႇတၢင်းသင်ၸိူင်ႉၼႆလႄႈ ၶူဝ်ၸေႈဢႅၼ်ႇၼႆႉ ယဝ်ႉၵႂႃႇတႄႉတႄႉ ၶႅမ်ႉၶႃႈဢေႃႈ၊ ပိူၼ်ႈမႃးတၢင်းၼႆႉၵၼ်ၼမ်ၶႃႈ ပိူၼ်ႈၵႂႃႇတၢင်းၼႆႉၶႃႈ။ တႄႇဝႃႈ မိူင်းတႆးပွတ်းႁွင်ႇ တင်းမူတ်းၼႆႉၵေႃႈ ႁဝ်းဝႃႈ လုၵ်ႈလၢင်းၶဵဝ်ႈၵႂႃႇတၢင်းၼိူဝ်ၼႆႉ တၢင်းတၢင်ႉယၢၼ်းဝႃႈ တၢင်းမူႇၸေႊ ၼမ်ႉၶမ်းဝႃႈ တၢင်း ႁဝ်းဝႃႈ သႅၼ်ဝီၸိူဝ်းၼႆႉဝႃႈ မၼ်းလႆႈၸႂ်ယႂ်ႇဝႆႉ ၶူဝ်ၸေႈဢႅၼ်ႇၸိူဝ်းၼႆႉၶႃႈၼေႃႈ။ လႆႈၵွၼ်းလီၵႂႃႇမူတ်းမူတ်းၶႃႈ ၸိူဝ်းၼႆႉ။